မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 4 လိူၼ်ထူၼ်ႈထီႉ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇ သၢမ်တွၼ်ႈၼႆၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ မီးၵူၼ်းၵေႃႉၼိုင်ႈ ႁေႃႈလူတ်ႉၶိူင်ႈၵႂႃႇတူၺ်းသူၼ်ဢွႆႈၼႆသေလႄႈ ထုၵ်ႇၺႃးၾႃႉၽႃႇ ထိုင်တီႈပေႃးလူႉသဵင်ႈသၢႆၸႂ်ၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼႆႉၵေႃႈ မီးလွင်ႈယဵပ်ႇၵၼ် ထိုင်တီႈပေႃးလူႉသဵင်ႈသၢႆၸႂ် တီႈၼႂ်းပၢင်သႃႇသၼႃႇတီႈၼိုင်ႈၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း လွင်ႈတၢင်းပိူင်ပဵၼ် တီႈၼႂ်းမိူင်းတႆးႁူဝ်ၼိုင်ႈၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈထီႉ 5 ပီ 2025 ၼႆႉၶႃႈ မီးၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးဢမ်ႇၼၢတ်ႈ ဢႃႇယုလႆႈ 61 ပီ ပဵၼ်ၵူၼ်းဝၢၼ်ႈယူႇတီႈမူႇထီႉ 7 ဝၢၼ်ႈသမဵတ်ႇ ဢိူင်ႇၵရၼ်ႇထႃႇ ၸႄႈဝဵင်းမိူင်း ၸႄႈတွၼ်ႈပူႇရီႇရမ်ႇ ထုၵ်ႇၺႃးၾႃႉၽႃႇ ထိုင်တီႈပေႃးလူႉသဵင်ႈသၢႆၸႂ် မိူဝ်ႈၽွင်းတီႈႁေႃႈတင်းလူတ်ႉၶိူင်ႈသေၵေႃႈ လူတ်ႉၶိူင်ႈၼႆႉ မၼ်းပဵၼ်လူတ်ႉၶိူင်ႈ လူတ်ႉၽူင်ႈ ၸိူင်ႉၼင်ႇႁဝ်းၶႃႈႁၼ် တီႈၼႂ်းၶႅပ်းႁၢင်ႈၼႆႉၼႆၶႃႈၼေႃႈ ၵႂႃႇတူၺ်းဢွႆႈၶွင်မၼ်းၸၢႆး ၸိူင်ႉၼႆၶႃႈဢေႃႈ။ ပိူင်ပဵၼ်ၼၼ်ႉတႄႉၵေႃႈ ပဵၼ်ၽွင်းၶၢဝ်းယၢမ်း 8 မူင်းၵၢင်ၼႂ်ၶႃႈ။ ၸဝ်ႈၼႃႈတီႈၶဝ် ၵူတ်ႇထတ်းတူၺ်း ၸွမ်းတူဝ်ၸွမ်းၶိင်းၼႆၵေႃႈ ႁူပ်ႉထူပ်းႁၼ်ၾူၼ်းလုၵ်ႈၼိုင်ႈၼႆၶႃႈဢေႃႈ။ ၵေႃႉပဵၼ်မေးၼၢင်းလၢတ်ႈဝႃႈ ၼႂ်းဝၼ်းၼၼ်ႉၼႆႉ မၼ်းၵေႃႈမီးၾႃႉၾူၼ် မိူၼ်ၸိူင်ႉၼင်ႇဝႃႈ ၾူၼ်တေတူၵ်းဝႃႈသင်ဝႃႈၸိူင်ႉၼႆၼေႃႈ ႁႄႉႁၢမ်ႈဝႃႈ ယႃႇပေဢွၵ်ႇၵႂႃႇယဝ်ႉ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ ၵေႃႉပဵၼ်ၽူဝ်ၵေႃႈလၢတ်ႈဝႃႈ ၶႂ်ႈၵႂႃႇတူၺ်းၼမ်ႉတီႈသူၼ်ဢွႆႈ ႁဵတ်းၸိူင်ႉၼႆႁႄႉလႄႈဢွၵ်ႇၵႂႃႇ။ ၽိူဝ်ႇဝႃႈဢွၵ်ႇၵႂႃႇၵေႃႈ ၵႂႃႇၺႃးၾႃႉၽႃႇ ႁဵတ်းၼႆၶႃႈဢေႃႈ။ တေလႆႈဝႃႈ ပိူင်ပဵၼ်ဢၼ်ၼႆႉ ပဵၼ်ပွၵ်ႈဢွၼ်တၢင်းသုတ်း ၼႂ်းၸႄႈတွၼ်ႈၼၼ်ႉၼႆၶႃႈၼေႃႈ ဢၼ်ၵူၼ်းဢၼ်ႁေႃႈလူတ်ႉႁႄႉၵေႃႈ ထုၵ်ႇၺႃးၾႃႉၽႃႇၼႆ ၸိူင်ႉၼႆၶႃႈဢေႃႈ။ ၵေႃႈႁဵတ်းႁႂ်ႈၵူၼ်းဝၢၼ်ႈၶဝ်ၼႆႉ တူၵ်းဢူၵ်းတူၵ်းၸႂ်လႄႈ ဢွၼ်ၵၼ်ဢွၵ်ႇမႃးထတ်းသၢင် ၸိူင်ႉၼႆတင်းၼမ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၾႃႉၽႃႇၵူၼ်း မိူဝ်ႈၽွင်းတီႈႁေႃႈလူတ်ႉဝႃႈသင်ဝႃႈ ၸိူင်ႉၼႆၼႆႉ မၼ်းတွၼ်ႈယၢမ်ႈၵိူတ်ႇၶိုၼ်ႈပဵၼ် မီးမႃးသီႇပွၵ်ႈ ၸိူင်ႉၼႆၶႃႈ။ တၢင်းၾၢႆႇၽူႈယႂ်ႇၵူၼ်းလူင်ဝၢၼ်ႈၼႆႉၵေႃႈ လၢတ်ႈဝႃႈ ဢွၼ်ၼႃႈၼႆႉ တၢင်းၾၢႆႇၽူႈၵွၼ်းၸႄႈတွၼ်ႈၼႆႉၵေႃႈ လႆႈဢွၵ်ႇပိူင်ပေႃႇလသီႇ ႁႂ်ႈပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ၵဵဝ်ႇၵပ်းလူၺ်ႈလွင်ႈလွၵ်းလၢႆးႁႄႉၵင်ႈ ၽေးသၽႃႇဝ ဢထိၵမၼ်းၵေႃႈ လွင်ႈၾႃႉၽႃႇ ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ၽေးၾႃႉၽႃႇဝႃႈသင်ဝႃႈ ၸိူင်ႉၼႆ မၼ်းၵေႃႈတိူဝ်းၵႅမ်ႈတိူဝ်းႁၢဝ်ႈႁႅင်းမႃး ႁဵတ်းၼႆၶႃႈဢေႃႈ။ ၵေႃႉပဵၼ်လုၵ်ႈယိင်းလၢတ်ႈဝႃႈ ၼႂ်းဝၼ်းထီႉ 20 လိူၼ်ထူၼ်ႈ 5 ၼႆႉ ပဵၼ်ဝၼ်းၵိူတ်ႇၵေႃႉပဵၼ်ပေႃႈၼႆလႄႈ မၼ်းၼၢင်းၵေႃႈ ႁၢင်ႈႁႅၼ်းဝႆႉၶူဝ်းၶွင် ၶူဝ်းတွၼ်ႈသေ ဝၢင်းၽႅၼ်ဝႃႈ တေဢွၼ်ၵေႃႉပဵၼ်ပေႃႈ ၵႂႃႇလႄႇၵႂႃႇဢႅဝ်ႇဝႃႈသင်ဝႃႈ ၸိူင်ႉၼႆ။ ၵူၺ်းၵႃႈဝႃႈ သမ်ႉလႆႈမႃးၵိူတ်ႇၶိုၼ်ႈပိူင်ပဵၼ်ၸိူင်ႉၼႆ ပႅတ်ႈႁေၵွၼ်ႇၼႆၶႃႈ။ လိူဝ်သေၼၼ်ႉ မၼ်းၼၢင်းၵေႃႈလၢတ်ႈဝႃႈ လွင်ႈလၢၵ်ႇလၢႆးဢၼ်ၼိုင်ႈတႄႉၵေႃႈ ၼႂ်းၶမ်ႈၶိုၼ်း ဢွၼ်ၼႃႈတီႈတေပဵၼ်ၼႆႉၶႃႈၼႃႇ ၵေႃႉပဵၼ်ပေႃႈထဝ်ႈၶဝ်ၼၼ်ႉၶႃႈ ၵေႃႈလႆႈႁၼ် ဢၼ်ပဵၼ်ၵူၼ်းၵေႃႉဢၼ်သဵင်ႈၵႂႃႇၼႆႉၶႃႈဢေႃႈ တင်းၽူႈယိင်းၵေႃႉၼိုင်ႈႁေ လႆႈမႃးမီးဝႆႉယူႇတီႈၼႃႈႁိူၼ်း ႁဵတ်းၼႆၶႃႈဝႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၽေးၾႃႉၽႃႇမိူဝ်ႈလဵဝ်ၼႆႉ မၼ်းၵေႃႈႁၢဝ်ႈၵႅမ်ႈလီၵူဝ်လီၵၢၵ်ႇတႄႉတႄႉၶႃႈၼေႃႈ။ မိူဝ်ႈၽွင်းတီႈမီးၾႃႉၽူၼ်ယူႇၼၼ်ႉ ပေႃးပဵၼ်လႆႈတႄႉၵေႃႈ ယႃႇပေၵႂႃႇတၢင်းၼွၵ်ႈၼႆႉ လီလိူဝ်သေပိူၼ်ႈယဝ်ႉၶႃႈ။ ယဝ်ႉၵေႃႈ ၵိုတ်းငိူင်ႉဝႄႈလွင်ႈၵၢၼ်လဵၼ်ႈၾူၼ်းဝႃႈ တူၺ်းထီႇဝီႇဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈမီးလွင်ႈယဵပ်ႇၵၼ် ထိုင်တီႈပေႃးလူႉသဵင်ႈသၢႆၸႂ်လႄႈ မၢတ်ႇၸဵပ်းၼႂ်းပၢင်သႃႇသၼႃႇတီႈၼိုင်ႈ ႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈထီႉ 5 ပီ 2025 ၼႆႉၶႃႈ ယူႇတီႈၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၼႆႉၶဝ် ယူႇတီႈၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈယိုၼ်ယၼ်ၼၼ်ႉၼႃႇၼေႃႈ ဝႃႈလွင်ႈယဵပ်ႇၵၼ် တီႈဝတ်ႉႁိၼ်ႇတူႇတီႈၼိုင်ႈၶႃႈ။ ၸိုဝ်ႈဝတ်ႉတႄႉၵေႃႈႁွင်ႉဝႃႈ ဝတ်ႉသီလႆႇတႃႇဢီႇထေႇဝီႇ ဢၼ်မီးဝႆႉယူႇတီႈၼႂ်းဝၢၼ်ႈ ၶျႃႇၵဝ်ႇ ၸႄႈမိူင်းၵူဝ်ႇ တၢင်းပွတ်းၸဵင်ႇၸၢၼ်းဝၼ်းတူၵ်းၶွင်မိူင်းဢိၼ်းတီးယႃးၼၼ်ႉ ယဵပ်ႇၵၼ်ႁေလႄႈ ထိုင်တီႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇႁူၵ်းၵေႃႉ မၢတ်ႇၸဵပ်း 30 ပၢႆ။ ၼႂ်းၼၼ်ႉ ဢၼ်မၢတ်ႇၸဵပ်းႁၢဝ်ႈႁႅင်းမီး 10 ပၢႆ တိုၵ်ႉယူတ်းယႃတူဝ်ဝႆႉယူႇတီႈႁူင်းယႃယႃ ဝႃႈၼႆၶႃႈ။ ဢိင်ၼိူဝ်ပိူင်ပဵၼ်ဢၼ်ၼႆႉသေၶႃႈ ယူႇတီႈ ၼရဵၼ်ႇထရႃႇ မူဝ်ႇတီႇ ဢၼ်ပဵၼ်ၸွမ်ၽွင်းလူင်မိူင်းဢိၼ်းတီးယႃးၼႆႉၵေႃႈ လႆႈဢွၵ်ႇမႃးမွၵ်ႇလၢတ်ႈၶေႃႈၵႂၢမ်း မွင်ႈၸႂ်ၸွမ်းလွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပိူင်ပဵၼ်ၼႂ်းပွၵ်ႈၵမ်းၼႆႉ ႁဵတ်းၼႆၶႃႈဢေႃႈ။ လႄႈတၢင်းၾၢႆႇၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တိုၵ်ႉၵူတ်ႇထတ်းႁႃလွင်ႈတၢင်းပိူင်ပဵၼ်ႁူဝ်ယွႆႈယႅမ်ႈမၼ်း သိုပ်ႇၵႂႃႇ ဝႃႈၼႆၶႃႈ။ ဝတ်ႉဢၼ်ၼႆႉၼႆႉၵေႃႈ တေလႆႈဝႃႈပဵၼ်ဝတ်ႉတီႈဢၼ်ၵဝ်ႇၵႄႇသေဢေႃႈလႄႈ ပဵၼ်ဢၼ်မီးၸိုဝ်ႈမီးသဵင် ဝတ်ႉၼိုင်ႈ ၸိူင်ႉၼႆၶႃႈ။ ပေႃးဝႃႈႁွတ်ႈထိုင်မႃးလိူၼ်ထူၼ်ႈထီႉ 5 ၼႆၸိုင် ၶဝ်ၼႆႉၵေႃႈ ၸတ်းႁဵတ်းပၢင် ၶဝ်ႁွင်ႉဝႃႈ ပႆၼိူဝ်ၾႆး ၸိူင်ႉၼႆၶႃႈၼႃႇ။ ၵေႃႈမီးၵူၼ်းဢၼ်ယုမ်ႇယမ်ၼပ်ႉထိုဝ်ၼႆႉ မႃးႁူမ်ႈပၢင်ၼႆႉၵေႃႈ ဢၢၼ်ႇႁူဝ်ႁဵင်မၼ်း ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၸူၼ်း ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉတေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းတီႈၼႂ်းမိူင်းႁဝ်းဢိတ်းၼိုင်ႈၼႆၶႃႈၼေႃႈ။ သိုၵ်းမၢၼ်ႈလႄႈတင်းသိုၵ်းပဢူဝ်း PNA ယိုဝ်းမၢၵ်ႇလူင်တူၵ်းသႂ်ႇ ၼႂ်းၸႄႈဝဵင်းပၢင်လွင်း ဢမ်ႇမီးပၢင်တိုၵ်းသင်သေလႄႈ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းပျီႇတူႉၸိတ်ႉပဢူဝ်း PNA ၶဝ် ယိုဝ်းမၢၵ်ႇၵွင်ႈလူင်တူၵ်းသႂ်ႇ ႁိူၼ်းယေးၵူၼ်းဝၢၼ်ႈ ဢၼ်မီးၼႂ်းၸႄႈဝဵင်းပၢင်လွင်း မိူင်းတႆးပွတ်းၸၢၼ်းၼၼ်ႉ ဝႃႈႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 5 ပီ 2025 ယၢမ်းၵၢင်ဝၼ်း 12 မူင်း တေႃႇပေႃးထိုင်ဝၢႆးဝၼ်း 2 မူင်းၶိုင်ႈၼၼ်ႉၶႃႈ တပ်ႉသိုၵ်းမၢၼ်ႈလႄႈတင်း တပ်ႉသိုၵ်းပျီႇတူႉၸိတ်ႉပဢူဝ်း PNA ၶဝ်ၶႃႈ ယိုဝ်းမၢၵ်ႇတူၵ်းသႂ်ႇ ဝၢၼ်ႈၼမ်ႉတူၵ်း ၸႄႈဝဵင်းပၢင်လွင်း ဢၼ်မီးၾၢႆဢွၵ်ႇၼမ်ႉပၢႆးၼၼ်ႉ သွင်လုၵ်ႈ ပေႃးယဝ်ႉၵေႃႈ ယိုဝ်းတူၵ်းသႂ်ႇထႅင်ႈတီႈ ဝၢၼ်ႈၵုင်းသႃႇ ႁွင်ႉဝၢၼ်ႈမၢၵ်ႇသူမ်ႈၶွၼ်ၼၼ်ႉ ၵဝ်ႈလုၵ်ႈ ႁဵတ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မၢၵ်ႇလူင်ၶဝ်သေၵေႃႈ ႁဵတ်းႁႂ်ႈႁိူၼ်းလင်ၼိုင်ႈ ၼႂ်းဝၢၼ်ႈၵုင်းသႃႇ လူႉလႅဝ်သေယဝ်ႉၵူၺ်းဢမ်ႇၵႃး ႁူင်းႁေႃၶၢၼ်းမႃႉ တီႈဝၢၼ်ႈၼမ်ႉတူၵ်းၼႆႉၵေႃႈ လႆႈလူႉလႅဝ်ၵႂႃႇၶႃႈ။ မိူဝ်ႈၽွင်းမၢၵ်ႇလူင်တူၵ်းၼၼ်ႉၼႆႉၵေႃႈ ၵူၼ်းဝၢၼ်ႈၶဝ်ၵူဝ်ႁႄသေ လႆႈဢွၼ်ၵၼ်လႅၼ်ႈပၢႆႈၵႂႃႇဝႃႈၼႆ။ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းပျီႇတူႉၸိတ်ႉပဢူဝ်း PNA ၶဝ်ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 4 ပီ 2025 ၼၼ်ႉဝႃႈ ၶဝ်တေထူဝ်းသိုၵ်းမႃးၸွမ်းၸိူဝ်းၼႃႈလိၼ် ဢၼ်မီးၼႃႈတၢင်းၸၢၼ်းဝဵင်းယွင်ႁူၺ်ႈ ဢွင်ႈတီႈဢၼ်ၶဝ်လႆႈသုမ်းၼႃႈလိၼ်ၵႂႃႇ ၸိူဝ်းၼၼ်ႉ ႁဵတ်းၼႆၶႃႈဢေႃႈ။ ၶႃႈ ၼႆႉၵေႃႈပဵၼ်ပိူင်ပဵၼ်တၢင်းပၢင်လွင်းၶႃႈၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းႁဝ်းၶႃႈ တင်းသၢမ်တွၼ်ႈၶႃႈၼေႃႈ ၼႂ်းတွၼ်ႈၼႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၶႃႈၼေႃႈ တွင်ႈတၵ်ႉမႃးလႆႈၶႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈလႄႈ ၸိူင်ႉၼႆၵေႃႈ ၽိူမ်ႉထႅမ်မႃးလႆႈယူႇၼႆၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်း ၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း ဝႃႈၸိူင်ႉၼင်ႇၼႆၶႃႈ။ ၼႂ်းတွၼ်ႈၼႆႉၼႆႉၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း လွင်ႈၶၼ်ၶမ်းဢိတ်းၼိုင်ႈ ႁဵတ်းၼႆၶႃႈၼႃ။ ၶၼ်ၶမ်းဢၼ်ဝႃႈၼႆႉ မၼ်းၵေႃႈၸၢင်ႈမီးလွင်ႈလႅၵ်ႈလၢႆႈယူႇတႃႇသေႇၶႃႈၼေႃႈ။ ဢိင်ၼိူဝ်ငဝ်းလၢႆး ၵၢၼ်ဝၢၼ်ႈၵၢၼ်မိူင်းသေ ႁဵတ်းၸိူင်ႉၼႆၶႃႈၼႃ။ မိူဝ်ႈလဵဝ်ၼႆႉ ဢၼ်တီႈႁဝ်းၶႃႈလီပၵ်းတႃပႂ်ႉတူၺ်းထႅင်ႈဢၼ်ၼိုင်ႈၼႆႉ ငဝ်းလၢႆးဢိၼ်းတီးယႃး လႄႈတင်းပႃႇၵိသတၢၼ်ႇၵေႃႈ မိူၼ်ႁၢင်ႈမီးလွင်ႈၶဵင်ႈၶႅင်ၵၼ်ဝႆႉၶႃႈၼေႃႈ။ မိူဝ်ႈၸဝ်ႉၼႆႉၶႃႈၼႃ ၵေႃႈလႆႈႁၼ်ၶၢဝ်ႇငၢဝ်းဢွၵ်ႇမႃးဝႃႈ ဢိၼ်းတီးယႃးၵိုတ်းလွင်ႈဢဝ်ၵုၼ်ႇၵႃႉတၢင်းၶၢႆ ဢၼ်လုၵ်ႉတီႈမိူင်းပႃႇၵိသတၢၼ်ႇ ႁႅဝ်ၵေႃႈ ၶဝ်ႈမိူင်း ႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉၵေႃႈ ငဝ်းလၢႆးဝူင်ႈၵၢင်သွင်မိူင်းၼႆႉၵေႃႈ ဢမ်ႇပေႃးလီၼၼ်ႉၶႃႈၼႃၼေႃႈ။ ဝၢႆးလင်သေ ၵူၼ်းဢႅဝ်ႇလႄႇၶဝ် ထုၵ်ႇၺႃးယိုဝ်းထိုင်တီႈပေႃး လူႉသဵင်ႈသၢႆၸႂ် မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ မႃးတူၺ်းၶၼ်ၶမ်းၶႃႈၼေႃႈ။ ၶၼ်ၶမ်းၼႆႉ မိူဝ်ႈဝႃးမိူဝ်ႈသိုၼ်းၼႆႉ ႁၼ်လူတ်းယွမ်းဢိတ်းၼိုင်ႈ မိူဝ်ႈၼႆႉၼႆႉ ထိုင်ၵႂႃႇၵႃႈႁိုဝ် ၵူၺ်းၵႃႈ မၼ်းၵေႃႈဢမ်ႇၸႂ်ႈဝႃႈယွမ်းၼမ်ၶႃႈၼႃ ၵေႃႈယင်းတိုၵ်ႉယူႇၼႂ်း 50,000 ယူႇမိူၼ်ၵၼ် ႁဵတ်းၸိူင်ႉၼႆၶႃႈ။ လူတ်းယွမ်းမႃးဢိတ်းဢွၼ်ႇၼိုင်ႈၵူၺ်း ၸိူင်ႉၼႆၶႃႈ။ ၶၼ်ၶမ်းၼႆႉ မၼ်းတေမီးၶမ်းတႅင်ႈ ယဝ်ႉၵေႃႈ ၶမ်းႁၢင်ႈၶိူင်ႈၶႃႈ။ ၶမ်းတႅင်ႈၶႃႈၼေႃႈ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၼႆ 1 ဝၢတ်ႇၼႆႉ 50,850 ၶႃႈ။ ပေႃးဝႃႈႁဝ်းၶႃႈၵႂႃႇၶၢႆ သမ်ႉတေၶၢႆလႆႈယူႇ 50,750။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈၵႂႃႇသိုဝ်ႉ 1 ဝၢတ်ႇၼႆႉ တေလႆႈပၼ် 51,650။ ပေႃးဝႃႈၵႂႃႇၶၢႆ သမ်ႉတေၶၢႆလႆႈ 49,830 ၼႆၶႃႈ။ ဢၼ်ၼႆႉပဵၼ်ၶၼ်လႅၵ်ႈငိုၼ်းၶႃႈၼေႃႈ။ ဢေႃႈ ၵၼ်ႇတေႃး ဢမ်ႇၸႂ်ႈၶၼ်လႅၵ်ႈငိုၼ်း ၶၼ်ၶမ်းၶႃႈ။ ပဵၼ်ၶၼ်ၶမ်းဝႃႈၼႆၼေႃႈ။ တူၵ်းၸႂ်ၶၼ်ၶမ်းလူင်းၼႆသေလႄႈၼေႃႈ တေလႆႈဝႃႈၶမ်းၶိုၼ်ႈလူင်းထႅင်ႈၶႃႈဢေႃႈၼေႃႈ။ မိူဝ်ႈလဵဝ်ၼႆႉ ၶမ်းႁၢင်ႈၶိူင်ႈ ပေႃးၵႂႃႇၶၢႆၼႆႉ ယင်းဢမ်ႇထိုင် 50,000 ယဝ်ႉၼႆၶႃႈ။ ၵူၺ်းၵႃႈဝႃႈ မၼ်းတေလူင်းလၢႆဝၼ်းတႄႉၵေႃႈ ဢမ်ႇႁူႉၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈ။ မႂ်ႇသုင်ၶႃႈ။